ဢဝ်ပႆၵၼ်။ တႄႉၶႃႈ ပေႃးယဝ်ႉပဵၼ်ၵေႃႉၵေႃႈယႃႇ။ ယႃႇၼေႃႈ။ ပဵၼ်ၵႂႃႇၸိူဝ်းၵေႃႈလၢႆးၵေႃႈၸၢႆးဢမ်ႇႁူၼ်။ ယဝ်ႉဢႃႈ။ မၼ်းပဵၼ်ၼၼ်ၵူၺ်း။ တၢင်းယၢပ်ႇတၢၼ်ႇႁိုဝ် ဢၼ်ဝႃႈ တၢင်းယၢပ်ႇတၢၼ်ႇလႂ် ပေႃးၶတ်းၸႂ် ဝၼ်းၼိုင်ႈၸဝ်ႉၸဝ်ႉႁူႉတေယဝ်ႉ ဢၼ်ဝႃႈဢႃႈ။ ပဵၼ်တွၼ်ႈႁဝ်း ၵေႃႉၵိုတ်းႁဝ်း ႁႃးလႄႈသင်ၼႆ ႁဝ်းတိုၼ်းသိုပ်ႇပႆ ၵႃႈၶႆႈၸႂ် ၼၼ်ႉၼႃႇ။ ၽႅတ်ႈတိုၼ်ႇလုၵ်ႉ ဝၢႆးဝိၼ်လွမ်မုင်ႈတူၺ်းႁႃ ဢၼ်ဝႃႈ မႃးတၢင်းၶဝ်ဝႃႈ ဢႃႇလႃႇလႃႇ မႄႈလဵင်ႉမႄႈလေႃႇဢွၼ်ႇ သိုင်ႇပႄႉၼၢၼ်းၺႃး ဢၼ်ဝႃႈ ဢၼ်ယဝ်ႉ ႁႃၵေႃႈႁၵ်ႉၵေႃႈပႅင်း ဢွၼ်ႇသင်ပႄႉၼၢၼ်းၺႃး။ ၼၼ်ႉၼႃႇ မိူဝ်ႈၸိူင်ႉဝႃႈ မၼ်း ၼၼ်ႉၼေႃႈ ၶွပ်ႇမၼ်းၼႃႇ ပၢၼ်ဢွၼ်ႇတီႈၼႆႈ ၼႆႉ ၸိုင်ဢမ်ႇလိူၵ်ႈဢဝ်ၸႃႉႁဝ်း ပီႈၶူဝ်ၵဝ်ႇယွၵ်ႇႁဵတ်းၼၼ်ႉ မဵၼ်ၸႃႉ မဵၼ်ၸႃႉ ဢၼ်ၼၼ်ႉဢႃႈ ၼေႃႈ ပေႃးလီဝႃႈၼမ်ယဝ်ႉၼေႃႈ ၼၼ်ႉၼႃႇ ပုင်ႇၼိုင်ႈသွႆး သင်ဝႃႈလူမ်းထူဝ်းလဵဝ်လဵဝ် လူမ်းၵဵဝ်ႇလၢဝ်လၢဝ် ၼႆႉ ၵၢင်ႁၢဝ်လူမ်းထူင် ၽွင်းမိူဝ်ႈလဵဝ်ၼႆႉ ၸၢႆးပျေႃႇလႆႈမႃးႁွတ်ႈၵၢင်ၵႂၢင်ႈ မိူဝ်ႈၽွင်းတႄႇမိူဝ်ႈႁွတ်ႈၵုင်ႇသႃႇ ၶမ်းပီႈဢိင်တႃသင် ပႆမႃးမႆႈဢူၵ်းၸႂ်ၼေႃႈ။ ဢၼ်ဝႃႈ ၼၼ်ႉၼႃႇ ၼၼ်ႉၼႃႇ ၵူၼ်းသိုပ်ႇၶၢဝ်းတၢင်း ၼၼ်ႉၼႃႇ ၼႆႉလႄႈပဵၼ်ၼႆ တေဝႃႈထႅင်ႈ လုၵ်ႉၵမ်းၸဝ်ႈယဝ်ႉ။ ၵမ်းတႆးမႂ်ႇၵေႃႈလႄႈ ၵမ်းတႆးမႂ်ႇဢေႃႈ။ ၵေႃႈ ၸမ်တေမႃး။ ဢေႃႈ လွၵ်ႈၼမ်ႉလႃႈလီႈတွင်ႇမွၼ်ႇၼေႃႈ၊ ဢေႃႈ လွၵ်ႈၼမ်ႉလႃႈလီႈတွင်ႇႁဵဝ်ႈ။ မၼ်းဝႃႈၼႆဢႃႈ။ ၸူဝ်ႈႁၵ်ႉၶႃႈ ၽူၼ်တေတူၵ်းၼၼ်ႉၵႃႈ။ ၼၼ်ႉၼႃႇ။ ဢၼ်ပဵၼ်ၸူႈႁၵ်ႉၸူႈပႅင်း သူသင်ႇၶေႃႈသူပ်းၶေႃႈၵႂၢမ်းဝႆႉလၢႆမဵဝ်း ၸိုင်ပေႃးဢမ်ႇႁတ်းလၢတ်ႈၵႂၢမ်းသင်ဢႃႈၼေႃႈ။ ဢၼ်ၼၼ်ႉဢႃႈ။ ၸိူင်ႉဝႃႈၶဝ် ၸႃႉႁၼ်ႁဝ်းၼၼ်ႉၵႃႈ။ ပဵၼ်ၼၼ်။ လႅမ်ႈပႆႇႁတ်းလၢတ်ႈ။ လူမ်းထူဝ်းမႆႉၵိင်ႇၵၢၼ်ႉႁၵ်ႉၽိူဝ်ႇ ၵၢၼ်ႉတၢင်းတႂ်ႈဢမ်ႇပဵၵ်ႉ တၢင်းၼိူဝ်ႁၵ်ႉပႅတ်ႈတၢင်းလမ်း ၼႆႉၼေႃႈ။ လၢတ်ႈၵႂၢမ်းပဵၼ်ၶေႃႈပဵၼ်ၵႂၢမ်း ပဵၼ်ႁတ်းမိူဝ်းတွင်ႇမိူဝ်းထၢမ် ဢၼ်ၼၼ်ႉဢႃႈ။ ယႃႇ မၼ်းပဵၼ်တူဝ်လီလီၼေႃႈ။ မၼ်းပဵၼ်ၼၼ်ၼႃႇ။ တၢင်းယၢပ်ႇၼႃႇလႄႈ ႁၵ်ႉၶၼ်ၸႂ်ၼေႃႈ။ ၸႂ်ႈ ၸႂ်ႈ။ ၼႆႉ ၼႆႉပဵၼ်ၽူႈမေႃၵႂၢမ်းလူင်ႁဝ်းၶႃႈလႃႈ။ ပဵၼ်မေႃၵႂၢမ်းလူင်ႁဝ်းၶႃႈလႃႈ။ ပီႈၸၢႆးသင်ႇသူၼႃႇ။ ဢဝ်ထႅင်ႈ ဢဝ်ထႅင်ႈ ဢဝ်ထႅင်ႈ။